ပၢႆႈပႅတ်ႈၼႆ ၸဝ်ႈသိတ်ႉထၢတ်ႈ ၸွင်ႇမၼ်းၸႂ်တူၵ်း ၸႂ်တူၵ်း။ ၵွပ်ႈပိူဝ်ႈသင်ၼႆ တူဝ်ၶၢဝ်ၼႂ်းႁူဝ်ၸႂ်ၸဝ်ႈၼႆႉ မၼ်းႁႅင်း မၼ်းႁႅင်း။ ၵွပ်ႈပိူဝ်ႈၼၼ်လႄႈ ပီႈၼွင်ႉတႆးႁဝ်း တၵႃႇသထၢၼ်းတႆးႁဝ်း ၵူႈၵေႃႉၵူႈၵူၼ်း ႁဝ်းမေႃပၼ်ႁႅင်းတူဝ်ၵဝ်ႇ ႁဝ်းမေႃလဵင်ႉ ႁဝ်းမေႃလဵင်ႉၶဝ်ႈတူဝ်ၶၢဝ်ၵူၺ်းၼႃႇ ယႃႇပေလဵင်ႉတူဝ်လမ် ယႃႇပေလဵင်ႉတူဝ်လမ်။ ၵႂၢမ်းတႆးဝႃႈ ၸႂ်လမ်ၼၼ်ႉၼႃႇ ပေႃးဝႃႈလဵင်ႉတူဝ်မႃလမ်ၼၼ်ႉၼႃႇ ၸႂ်မၼ်းတေလမ်ၵႂႃႇ သူပ်းၵေႃႈတေလမ်ၵႂႃႇ တူဝ်ၵေႃႈတေလမ်ၵႂႃႇ။ ၵွပ်ႈပိူဝ်ႈၼၼ်လႄႈ ႁဝ်းမေႃဝူၼ်ႉ ဢၼ်လီမၼ်း ဢၼ်ႁဝ်းမုတိထႃႇ ၶိုၼ်းလၢတ်ႈၶိုၼ်းသီႇဢၼ် ႁဝ်းလၢတ်ႈပႃႇလိဢၼ်လၢတ်ႈ ၼိုင်ႈၼႆႉ ၶဝ်ႈဝႃႇၼႃႇ၊ သွင် ၽဝရၼႃႇ၊ သၢမ် သမ်ႉၵထိင်ႇ၊ သီႇ သမ်ႉၵထိင်ႇဢၼုမေႃးတၼႃႇ။ ဝႃႈၸွမ်းၼႆၼႃႇ ၶဝ်ႈဝႃႇ ၽဝရၼႃႇ ၽဝရၼႃႇၼႆႉ ပဵၼ်ဝတ်းမွၵ်ႈဝႃႇ ဢၼ်ပီႈၼွင်ႉတႆးၵႃႈလုၵ်ႉၵႃႈတူၼ်းၼၼ်ႉၼႃႇ။ ၽဝရၼႃႇ ပေႃးယဝ်ႉၼႆ ၵထိင်ႇသင်ႇၵၢၼ်း ပေႃးယဝ်ႉ ၵထိင်ႇဢၼုမေႃးတၼႃႇ။ ၵထိင်ႇ ၵထိင်ႇ ဢဝ်ၼၼ်ႉၼႃႇ မီးသီႇဢၼ်ၼႃႇ။ ပေႃးပွင်ႇၸႂ်တင်းသီႇဢၼ်ၼႃႇ ၸင်ႇၵွႆႈပွင်ႇၸႂ်ၵထိင်ႇဢႃႈ။ ဢၼ်ၸိူဝ်းၼႆႉ ႁဝ်းသမ်ႉလၢတ်ႈ ဢဝ်ဢီႈသင်လၢတ်ႈ ဢဝ်လွင်ႈၽိုၵ်းၸႂ်ၼႆႉ ဢဝ်လွင်ႈၽႃႇဝၼႃႇသေလၢတ်ႈ မေႃယူႇၸွမ်းၵၼ် ဢၼ်ၼႆႉႁွင်ႉဝႃႈသင်ႇၶႃႇ ႁွင်ႉဝႃႈၶဝ်ႈဝႃႇ။ ၵမ်းၼႆႉ လၢႆးၵႄႈပၼ်ႁႃ ႁွင်ႉဝႃႈၽဝရၼႃႇ ၼႃႇ။ ပွၵ်ႈဝႃႇၼႆႉ မၼ်းၸႂ်ႈၽွင်းပီႈၼွင်ႉတႆး ယိုဝ်းၵၼ်ၽိတ်းၵၼ် ပဵၼ်ၽွင်းပီႈၼွင်ႉတႆး ၵႃႈလုၵ်ႉၵႃႈတူဝ် လူဝ်ႇလႆႈသိူဝ်းသိူဝ်းၸူဝ်ႈၸူဝ်ႈ ဝႃႈၼင်ႇပုၼ်ႉတၢင်းၼႆႉ မၼ်းလူဝ်ႇလႆႈသိူဝ်းၸႂ်ၸိူၵ်ႈၸွမ်းၵၼ်ၸိူင်ႉၼၼ် ၼႃႇ။ ပေႃးဝႃႈ ပွၵ်ႈဝႃႇၼႆႉ မေႃႁႆႇၵွင် မေႃၵႃႈၼူၵ်ႉၵႃႈတူဝ် ဝႃႈတၢင်းပုၼ်ႉမႃးတူၵ်းသူးၵေႃႈ မေႃလူႇမေႃတၢၼ်း ႁဝ်းၵႂႃႇတူၵ်းသူးပိူၼ်ႈၵေႃႈ ဢမ်ႇႁတ်းၵႂႃႇ။ ပေႃးၸိူင်ႉၼႆၼႆ တၵႃႇၶဝ်လၢတ်ႈၵႂၢမ်းတႆးၵေႃႈ ၶဝ်ဢမ်ႇၶႂ်ႈဝႃႈသူပဵၼ်တႆး။ ၵွပ်ႈပိူဝ်ႈသင်ၼႆ သူဢမ်ႇမီးၽႃႁၢင်ႈလၵ်ႉၶၼႃႇတႆးၼႃႇ။ ၽႃႁၢင်ႈလၵ်ႉၶၼႃႇတႆး ပဵၼ်ဢၼ်ၼႆႉ လၢတ်ႈၵႂၢမ်းတႆးၼႆႉ မၢင်ၵေႃႉၼႆႉ ၵူၼ်းမိူင်းဝၼ်းတူၵ်းၶဝ် ၶဝ်ၵေႃႈသွၼ်ၵႂၢမ်းတႆးၼႆႉ ႁဵၼ်းၵႂၢမ်းတႆး ၶဝ်ၵေႃႈလၢတ်ႈၵႂၢမ်းတႆးၼႆႉ ၶဝ်လၢတ်ႈၵႂၢမ်းတႆး ၵူၺ်းၸွင်ႇၶဝ်ၸႂ်ႈတႆး ၸႂ်ႈၼႆႉ ၶဝ်မေႃႁႆႇၵွင်တႆး မေႃၵႃႈၼူၵ်ႉၵႃႈတူဝ် မေႃတူၵ်းသူး ပိူၼ်ႈမႃးတူၵ်းသူးၶဝ် ၶဝ်ဢမ်ႇၽွမ်ႉ ၶဝ်ၵေႃႈမေႃၵႂႃႇတူၵ်းသူးပိူၼ်ႈ မၼ်းမေႃၶဝ်ႈဢွၵ်ႇၵၼ် မေႃယူႇၸွမ်းၵၼ်ၼႆႉ မေႃယူႇၸွမ်းၵၼ်။ ၶဝ်ဝႃႈ မိူဝ်ႈၼႆႉၼႆႉ တၵႃႇၶဝ်ၼႆႉ မၼ်းၸိူင်ႉၼင်ႇ ၶူးပေႃႈႁဝ်း လၢတ်ႈမိူဝ်ႈတၢင်ႇထီးၼၼ်ႉ ၵုသူဝ်ႇၼမ်ႉမုၼ်ၸိူင်ႉၼႆၼႆဝႃႈၼႃႇ။ ၼမ်ႉၸိူင်ႉၼႆ ယၢင်ႇ မဵတ်ႉတႃႇပၼ်သူ တႆးၵေႃႈႁႂ်ႈသိုပ်ႇပဵၼ်တႆး မၢၼ်ႈႁႂ်ႈသိုပ်ႇပဵၼ်မၢၼ်ႈ ပီႈၼွင်ႉတဢၢင်းၵေႃႈသိုပ်ႇပဵၼ်ပီႈၼွင်ႉတဢၢင်း ၶၢင်ၵေႃႈသိုပ်ႇပဵၼ်ၶၢင် ပဢူဝ်းသိုပ်ႇပဵၼ်ပဢူဝ်း ႁဵတ်းလႄႈ ႁႂ်ႈလႆႈၼိပ်ႉပၢၼ်ႇႁင်းၵွၼ်ႇ ၵူႈၵေႃႉၵူႈၵူၼ်း ယႃႇၽိတ်းယႃႇၽႅၵ်ႇၵၼ်။ မၼ်းၸၢင်ႈပၼ်ပွတ်း ဢၼ်ၼႆႉ ႁဝ်းၶိုၼ်းပၼ်ၶိုၼ်းဢၼ်ၼႆႉ ၶိုၼ်းပၼ်ၶိုၼ်းဢၼ်ၼႆႉ ပီႈၼွင်ႉတႆးပဵၼ်တႆးၼႆႉ ဢမ်ႇလူဝ်ႇဢၢႆသင် ဢမ်ႇလူဝ်ႇဢၢႆသင်။ ၵူၺ်းႁဝ်းပဵၼ်တႆးၼႆႉ ႁဝ်းဢမ်ႇလူဝ်ႇၵႂႃႇၽိတ်းသင်ပိူၼ်ႈ ၼႃႇ ဢမ်ႇလူဝ်ႇၵႂႃႇၽိတ်းသင်ပိူၼ်ႈ။ ပဵၼ်ပီႈၼွင်ႉတႆးၼႆႉ ဢမ်ႇလူဝ်ႇၵူဝ်သင် ဢမ်ႇလူဝ်ႇၵူဝ်သင်။ သိၼ်ထမ်းၵေႃႈ ၵႂႃႇတီႈလဵဝ် ႁူဝ်တြႃးတႆးၼႆႉ ၵႂႃႇတီႈလဵဝ် တီႈမိူင်းဢိင်းၵလႅၼ်ႇ တီႈၸၢင်ႉသဢွၵ်ႇၽိူၵ်ႇဢႃႉ ႁူဝ်တြႃးတႆးၼႆႉ ၼႃႇ ၸူမ်းၸွမ်းၼႃႇ ၸူမ်းၸွမ်းၽၢႆႇမၼ်းၸဝ်ႈ တြႃးၵေႃႈယၢဝ်းယၢဝ်းၼႆႉ တၵႃႇၶဝ်ၵူႈၵေႃႉၵူႈၵူၼ်း တီႈၸမ်တီႈၶႆႈ ၸဵမ်ပီႈၼွင်ႉတႆး ၼႂ်းမိူင်းၶၢင် ၼႂ်းမိူင်းယၢင်း ၼႂ်းမိူင်းတႆး ၼႂ်းမိူင်းမၢၼ်ႈ ၼွၵ်ႈမိူင်းၼႂ်းမိူင်း ၵူႈၵေႃႉၵူႈၵူၼ်း ၸႂ်လႆႈထွမ်ႇတြႃးၵထိၼ်ႇၼႆႉ ႁႂ်ႈလႆႈၸႃႉမိူင်းၽီ ႁႂ်ႈလႆႈလီမိူင်းၵူၼ်း ႁဵတ်းသင်ၵေႃႈ တေႃႇၵေႃႈသင်ၵေႃႈမၢၼ်ႇ ႁႂ်ႈလႆႈၸႃႉၼႂ်းလေႃးၵ ၸႃႉၼႂ်းထမ်ႇမ ႁင်းၽႂ်ႁင်းမၼ်း ၵူႈၵေႃႉၵူႈၵူၼ်း သေၵမ်းလႄႈတႃႉ။ ယဝ်ႉၵေႃႈ တေယၢတ်ႇၼမ်ႉၼေႃႈ။ ယၢတ်ႇၼမ်ႉၽၢႆႇတႆးၵွၼ်ႇၼေႃႈ။ ၵုသူဝ်ႇမီးတီႈလႂ် မီးယႂ်ႇမီးၼမ် ႁဝ်းၶႃႈ သြႃႇတၵႃႇ လႆႈသၢင်ႈပႃႇရမီႇမႃး လၢႆသႅၼ်ၵမ်ႇၽႃႇ တင်းသဵင်ႈတင်းလူင်ၼႆႉ ၸဵမ်ၽီၸဵမ်သၢင် ၸဵမ်သတ်းၸဵမ်ၵူၼ်း ဝေႇယႃႇသတ်ႉတဝႃႇ ၼႂ်းသၸ်ႉၸႃႇဝလႃႇ ဢၼၼ်ႇတသၸ်ႉၸႃႇဝလႃႇ တင်းသဵင်ႈ ၶႅၼ်းတေႃႈ ႁူမ်ႁူမ်ၸူမ်းၸူမ်း သႃႇထု ဢၼုမေႃးတၼႃႇ လႆႈႁပ်ႉၵုသူဝ်ႇၽွၼ်းလီ ပဵင်းပဵင်းၵၼ်သဵင်ႈသဵင်ႈ သေၵမ်းတီႈတႃႉၼေႃႈ။ သႃႇထု သႃႇထု သႃႇထု။ တႃႇၼမျၢတ်ႈ သီႇလမျၢတ်ႈ ၽႃႇဝၼႃႇမျၢတ်ႈ ႁဝ်းၸဝ်ႈၶႃႈ တင်းသဵင်ႈတင်းလူင် ယႃႇတူၵ်းဢူၵ်းတူၵ်းႁၢႆ ၽီႁိမ်ဢမ်ႇလႆႈ ၵူၼ်းႁိမ်ဢမ်ႇလႆႈ သတ်ႉတဝႃႇႁိမ်ဢမ်ႇလႆႈ ယွၼ်းၽၢၵ်ႇၽင်ဝႆႉ ၼႂ်းမႃႇႁူဝ်ၸႂ်ႁဝ်းၶႃႈ တေႃႇတၢင်းဝႃႈ တေဢဝ်သိူဝ်းသႃႇ ဢမတႃႇ ၼိပ်ႉပၢၼ်ႇၼ တီႈၵတ်းယဵၼ် သေၵမ်းလူၺ်ႈတႃႉၼေႃႈ။ သႃႇထု သႃႇထု သႃႇထု။ ၵမ်းၼႆႉ ဢွၼ်ၵၼ်ၵၼ်ႇတေႃး လူပ်ႉလင်။ ၵုသူဝ်ႇ ဢမျႃတ်ႈ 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 ယူးတွင်း ပူႇၸႃႇပႃႇၵုင်ႇတေႃး သႃႇထု သႃႇထု သႃႇထု။ ၵုသူဝ်ႇ ဢမျႃတ်ႈ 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 ယူးတွင်း ပူႇၸႃႇပႃႇၵုင်ႇတေႃး သႃႇထု သႃႇထု သႃႇထု။ ၵုသူဝ်ႇ ဢမျႃတ်ႈ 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 ယူးတွင်း ပူႇၸႃႇပႃႇၵုင်ႇတေႃး သႃႇထု သႃႇထု သႃႇထု။ သဗ္ဗီတိယော ဝိဝတ်ႉသန္တု သဗ္ဗရောဂေႃး ဝိနဿတု မႃး တေ ဘဝတ်တု အန္တရာယာ သုၶီ တီၶႃယုၵေႃး ဘဝ။ ဢၽိဝႃတၼသီႇလိဿ ၼိၸ္ၸံ ဝုဍ္ဎာပၸႃယိၼေႃး။